ၶႃႈ ၼႆႉၵမ်းၼႆႉသမ်ႉ ၼႆႉႁဝ်းၶႃႈ တေၵဵဝ်ႇပၢႆၶပ်း တၢင်းၽွင်းၵႂၢမ်းႁဝ်းၶႃႈ ယဝ်ႉၼႆၶႃႈဢေႃႈ။ ယိၼ်းၸူမ်းတႄႉတႄႉၼႆၶႃႈၼေႃႈ ပီႈၼွင်ႉၶႃႈ ၸိူဝ်းမႃးႁူမ်ႈပိုတ်ႇတၢင်းပွႆးႁဝ်းၶႃႈၼႆၶႃႈၼေႃႈ။ ယၢမ်ႈတႄႉတႄႉၼႆၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈ တေတႄႇပၢင်လဝ်ႇမူၼ်ႈ ၽဵင်းၵႂၢမ်းႁဝ်းၶႃႈၵႂႃႇယဝ်ႉၼႆၶႃႈၼေႃႈ။ ၵွၼ်ႇတၢင်းသုတ်းတႄႉၼႆႉ ႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ဢၼ်လႆႈၶိုၼ်ႈမႃး ၼိူဝ်ဝေးထီး ၶိုၼ်ႈမႃးပိုတ်ႇၽုၺ်ႇပၢင်ပွႆးႁဝ်းၶႃႈ ၸွမ်းၵၼ်ၼႆၶႃႈၼေႃႈ။ ၵမ်းမႃးၼႆႉ တွင်ႇပႆၶိုၼ်ႈ တွင်ႇပႆလူင်းၵႂႃႇ ထၢႆႇရုပ်ႈၸွမ်းၵၼ် တင်းဝေးထီးၵေႃႈလႆႈၼႆၶႃႈၼေႃႈ။ ၵမ်းမႃးၼႆႉ ႁဝ်းၶႃႈ ၶၢဝ်းယၢမ်းသမ်ႉ ၼႆၶႃႈၼေႃႈ ႁဝ်းၶႃႈလႆႈပိုတ်ႇ ဝေးထီးပၢင်ႁွင်ႉၵႂၢမ်းႁဝ်းၶႃႈၵႂႃႇယဝ်ႉၼႆၶႃႈၼေႃႈ။ ယွၼ်းသဵင်ဢိတ်းၼိုင်ႈၶႃႈ။ တေထွမ်ႇၵႂၢမ်းၽႂ်တၢင်းလီၶႃႈၼေႃႈ။ และขอขอบคุณผู้ใหญ่ทุกท่านนะครับ อาจารย์ที่มาให้กำลังใจเราชาวไทยใหญ่นะครับ ก็ขอขอบคุณมากๆนะครับ ที่มาเป็นเกียรติให้เราชาวไทยใหญ่ทุกๆท่านนะครับ ဢေႃႈၶႃႈ ၸူဝ်ႈၵႃႈ ႁဝ်းၶႃႈ ပႆႇပေႃးတူဝ်တၼ်းလီၼႆၼႆႉ ႁဝ်းၶႃႈသမ်ႉ ၸုမ်းၽူႈပွင်ပဵၼ်ပၢင်ပွႆး ပီမႂ်ႇတႆးႁဝ်းၶႃႈ ပီ 2113 ၼႆႉၼႆၶႃႈၼေႃႈ တေၶိုၼ်ႈမႃးမွၵ်ႇလၢတ်ႈၶေႃႈၵႂၢမ်းပၼ်ပီႈၼွင်ႉၶႃႈ ဢိတ်းဢွတ်းၼႆၶႃႈၼေႃႈ။ ယဵမ်ႈၸႂ်ၵႂႃႇထႅင်ႈၵမ်းၼိုင်ႈၶႃႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈ ပဵၼ်မွၵ်ႇဢဝ်ပီႈၼွင်ႉ ႁဝ်းၶႃႈ ပဵၼ်မွၵ်ႇဢဝ်ၽူႈယႂ်ႇၵူၼ်းလူင်ႁဝ်းၶႃႈၼႆၶႃႈၼေႃႈ ၽူႈပွင်ပဵၼ်ပၢင်ပွႆး ပီမႂ်ႇတႆးႁဝ်းၶႃႈ 2113 ၼႆႉၼႆၶႃႈၼေႃႈ ၶႅၼ်းတေႃႈၶိုၼ်ႈမႃး ၶိုၼ်ႈပၼ်ၼိူဝ်ဝေးထီးၼႆႉသေ မွၵ်ႇလၢတ်ႈၶေႃႈၵႂၢမ်းပၼ်ႁဝ်းၶႃႈၼႆၶႃႈ။ ၶႃႈ ၸၢႆးသိင်ႇၼႃႇ တၢင်းသိုဝ်ႈႁဝ်းၶႃႈ ၸၢႆးသိင်ႇ ၸၢႆးၼႆႉ ႁဝ်းၶႃႈ ၶႂ်ႈဝႃႈ ပွႆးမိူဝ်ႈၼႆႉၼႆႉ မၼ်းၸႂ်ႈပွႆးႁဝ်းၶႃႈ ႁႃႈႁူၵ်းၵေႃႉၼႆႉၼႃႇ မၼ်းပဵၼ်ပွႆးႁဝ်းၶႃႈ ႁူၵ်းၵေႃႉၼႃႇ။